လပ်းသိင်ႇၵေႃႈ ငူမ်ႈငမ်းလမ်းသႃး လူင်းၸွမ်းတၵ်းလွႆၶူင်း။ ႁႅင်းတွင်ႇၼွင်ႉ ပူၵ်းမိုဝ်း ယွမ်းၵၼ်ႈယွမ်းသုမ်း ငၢပ်ႈပႃးယဵၼ် ယဵပ်ႇပလၢတ်ႈပႃးတီႈ မၢၵ်ႇႁိၼ်ပျႃးသေ တႃႇတေလူင်းထိုင် ထိုင်တႃႇတေၼၼ်ႉ လူမ်းယဝ်ႉလူင်းလၢႆတီႈ။ မႃးတၢင်းဢၢႆႈလဵင်ႉဢႃႈ ၶိုၼ်ႈမႃးဢၢႆႈလဵင်ႉၼႃႇ။ တၢင်းလိူတ်ႈမႆႈ တၢင်းတုၵ်ႉသုၵ်ႉသၵ်ႉ တၢင်းႁိူဝ်ႈဢူၼ်ႈလိူဝ်ႁႅင်း ၼမ်ႉယႂ်ႇမႄႈၵႄႇ ၼမ်ႉၶူင်းပႂ်ႉသုမ်း ႁပ်ႉတွၼ်ႈယႃႈမႅင်ႇ ၶႅပ်းတႃတေၽၼ်း ယုမ်ႇယမ်မွင်းႁၼ် ၽင်ႇတႃတေတေ ပဵၼ်ဝၢၼ်ႈမူၼ်ႈယဝ်ႉ ၵူၼ်းၶိုၼ်းငိုၼ်းၼမ်ၶွၼ်ႈ တၢင်းႁိူဝ်ႈတၢင်းၼွၼ်း ၵတ်းၼမ်ႉၶူင်း ယႃႇသွႆႈႁဝ်းယဝ်ႉ တၢင်းသုမ်းတၢင်းသိူဝ်း လိုမ်းႁိူၼ်းယေးယူႇ မၢၵ်ႇသွၵ်ႈၽႃႇမိူင်း ပၼ်ႇပၼ်ႇထႅင်ႈႁႅင်းလႄႈ လုၵ်ႈယိင်းတႃႇတေသၢဝ် ပႆႇပဵၼ်မေးၽႂ် တေလႅပ်ႈၽိတ်းၸႂ် လၵ်ႉဢုပ်ႇလၢတ်ႈၵႂၢမ်းပႅင်းၵႂၢမ်းႁၵ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ လွၵ်းလၢႆးႁဵတ်းသၢင်ႈၶွင် SSPP Info ၼႆႉ မၼ်းပဵၼ်တူဝ်ဢၼ်သူၼ်းၾႆးႁႂ်ႈတႆးၼႆႉ ယိုဝ်းၵၼ်တႃႇသေႇ ၼႃႇ။ တူၺ်းၶႃႈ ပေႃးဝႃႈပဵၼ်ပၼ်ႁႃမႃးမိူဝ်ႈလႂ်ၼႆ RCSS တေယဵၼ်ဝႆႉၵွၼ်ႇၼႃႇ။ တၢင်းတႂ်ႈမၼ်းၵႄႈၵၼ်ၵွၼ်ႇ ၶၢဝ်ႇၼႆႉပႆႇပွႆႇ။ ၵူၺ်းၵႃႈ SSPP Info ၼႆႉ လႆႈပွႆႇၵမ်းလဵဝ်ၼႃႇ။ ၼႄသႂ်ႇဝႃႈ တိုၼ်းပဵၼ် RCSS ၵမ်းလဵဝ်။ ပေႃးၵႂႃႇႁၼ်ၵွင်ၶီႈၵေႃႈ မၼ်းၼင်ႇတေၶႂ်ႈဝႃႈ ၵွင်ၶီႈ RCSS ၼႃႇ မၼ်းၼင်ႇတေၶႂ်ႈဝႃႈၼႆထႅင်ႈၼႃႇ SSPP Info ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းလႄႈ ပေႃးဝႃႈၵႂႃႇႁၼ် မၢၵ်ႇၽႃႇ မၢၵ်ႇမႅင်း မၢၵ်ႇသင်ၼႆႉ ၵူႈၸုမ်းၸုမ်းမီးမူတ်းၶႃႈလူး။ မၢၵ်ႇၶူဝ်းလၢႆးၶဝ် ၼႆႉ ဢမ်ႇၸႂ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉ ႁဝ်းၶႃႈမႃးတူၺ်း ငဝ်းလၢႆးဢၼ်ပိူင်ပဵၼ်ယူႇၼႆႉၼႆႉ တႃႇတႆးတေၽွမ်ႉၵၼ်ၼႆႉ ယၢပ်ႇတႄႉတႄႉၼႃႇ။ ဢၼ်ႁဝ်းတေလႆႈ ဢၼ်ၵူၼ်းမိူင်းတေလႆႈပႂ်ႉတူၺ်းၼႆႉ ပႂ်ႉတူၺ်းပိူၼ်ႈတိုၵ်းၵၼ်ၼႆႉ ပႂ်ႉတူၺ်းပိူၼ်ႈယိုဝ်းၵၼ်ၼႆႉၼႃႇ ပႂ်ႉတူၺ်းမိူဝ်ႈၵူၼ်းမိူင်းလႆႈပၢႆႈႁႄႉ။ တႄႉတႄႉၼႆႉ မိူဝ်ႈ RCSS ၵႂႃႇယူႇတီႈၼွင်ၶဵဝ်ၼႆႉ ၶူဝ်းလၢႆးၶူဝ်းၶဵဝ်ၼႆႉ ၵႂႃႇလမ်းလူးၼႃႇ။ ၵႂႃႇလမ်း RCSS တီႈၼွင်ၶဵဝ်ၶႃႈၼႃႇ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၼႆႉ ၵႂႃႇမၢင်ႇဢူၺ်းလီၶွင်မၼ်း မၢင်ႇ TNLA ၼႆႉ ႁႅင်းလႄႈ မၼ်းၵႂႃႇၸွႆႈ။ TNLA ၼႆႉ ထုၵ်ႇသိုၵ်းမၢၼ်ႈဝႅတ်ႉလွမ်ႉဝႆႉယဝ်ႉၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ဢဝ်ၶိူင်ႈမိၼ်ၼႆႉ ၵႂႃႇႁၢႆႉပၼ် TNLA ၶဝ် TNLA ၶဝ်ယူႇၼႂ်းဝၢၼ်ႈ ၼႂ်းႁိူၼ်းၼႆႉၵေႃႈ ႁိူၼ်းလူႉလႅဝ်ၵႂႃႇလၢႆလင်ယဝ်ႉလူး မိူဝ်ႈၼႆႉ။ တႄႉတႄႉ ႁႅင်းလႄႈ မၼ်းထႅမ်တႄႉတႄႉ မႃးလိုပ်ႈ RCSS ထွၵ်ႈႁႃ RCSS ၼၼ်ႉ မၼ်းလူဝ်ႇၵူၼ်းမၼ်းၵႂႃႇၸွႆႈ TNLA တႄႉတႄႉမၼ်း ၼႂ်းမိူဝ်ႈၶဝ်ပဵၼ်ဢူၺ်းလီၵၼ်ၸိူင်ႉၼၼ်ၼႃႇ။ ပေႃးပဵၼ်မၢၼ်ႈၼႆ မၼ်းဢမ်ႇႁတ်းတိုၵ်းၼႃႇ။ ပေႃးပဵၼ်ႁဝ်းၼင်ႇၵၼ်တႄႉ ၽွမ်ႉလိုပ်ႈၽွမ်ႉလမ်းႁၢႆႉၼႃႇ ၼႃႇ။ ပေႃးတၼ်းၵႂၢႆးငၢၼ်းၶုတ်းဝၢၼ်ႈမၼ်းတႃႇသေႇၼႃႇ။ ဢၼ်ၼၼ်ႉတႄႉ မၼ်းဢမ်ႇၸႂ်ႈလွၵ်းလၢႆးတႃႇတေဢွင်ႇပေႉၼႃႇ။ မၼ်းပဵၼ်လွၵ်းလၢႆးတွၼ်ႈတႃႇတေပႂ်ႉတူၺ်းဝႃႈ ႁိူၼ်းၵူၼ်းမိူင်းတႆးသုမ်းလၢႆလင်ယဝ်ႉ၊ ဝၢၼ်ႈတႆးပၢႆႈလၢႆဝၢၼ်ႈယဝ်ႉ၊ ၶိူဝ်းတႆးတၢႆလၢႆၵေႃႉယဝ်ႉ၊ သိုၵ်းတႆးတၢႆၵႂႃႇၵႃႈႁိုဝ်ယဝ်ႉ။ မၼ်းပႂ်ႉတူၺ်းၼႆၶႃႈ။ ပေႃးလၢႆးႁဵတ်းၶွင် SSPP ၼႆႉၼႃႇ တႄႉတႄႉမၼ်းၼႆႉ မၼ်းလူဝ်ႇၵႅတ်ႇၶႄၼႆ မိူင်းတႆးပွတ်းႁွင်ႇၼႆႉ ၵူႈၸႄႈဝဵင်း မၼ်းလူဝ်ႇၵႅတ်ႇၶႄ။ ၵမ်းၼႆႉ လိူဝ်သေဢမ်ႇႁတ်းၵႅတ်ႇၶႄယဝ်ႉ ၵမ်းၼႆႉ မႃးလၢမ်းမႃးတၢင်းၸၢၼ်း လၢမ်းမႃး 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 ႁဝ်းဝႃႈႁိုဝ် RCSS မႃးငွႆးယိုဝ်းႁဝ်း RCSS မႃးဢဝ်တရူၼ်းပွႆႇသႂ်ႇႁဝ်း RCSS မႃးပွႆႇ မႃးဢဝ်သၼၢႆႇပႃႇယိုဝ်းႁဝ်းၼႆ တႄႉတႄႉပဵၼ်ၶဝ်ဢႃႈ ၸွမ်းသွၵ်ႈဝႆႉၼႂ်းထိူၼ်ႇၼႂ်းပႃႇၼႆႉၼႃႇ။ ပိူၼ်ႈပၢႆႈၶဝ်ဢႃႈ ယူႇၼႂ်းထိူၼ်ႇၼႂ်းပႃႇ ၶဝ်တေၵႂႃႇၸွမ်းသွၵ်ႈဢႃႈၼႃႇ။ ဢၼ်ၼၼ်ႉ မၼ်းပဵၼ်လွၵ်းလၢႆးတီႈဝႃႈ မၼ်းတင်ႈၸႂ်ၶႂ်ႈၽွမ်ႉၵၼ် မၼ်းတႃႇလွၵ်းလၢႆး မၼ်းၸင်ႇဝႃႈ သႃႇၼၼ်ႉၼႃႇၼေႃႈ ႁႃႁၢဝ်သႂ်ႇႁူဝ်ဢႃႈၼႃႇ။ ပေႃးပိူၼ်ႈႁဵတ်းၶဝ်တႄႉတႄႉၼႃႇ မၼ်းၵေႃႈပေႉၵိၼ်ၵူၼ်းဝၢၼ်ႈၼႃႇ။ မိူၼ်ၸိူင်ႉဝႃႈ တိုၵ်းၵၼ်ၸမ်ဝၢၼ်ႈၼႆႉၼႃႇ ပေႃးဝႃႈတိုၵ်းၵၼ်ဝၢၼ်ႈၼႆႉၼႃႇ ပေႃးၵူၼ်းၶဝ်တၢႆၼမ်ဢႃႈ ၶဝ်ၽဵဝ်ႈၵူၼ်းဝၢၼ်ႈၵမ်းလဵဝ်။ ဢၼ်ၼႆႉ လွၵ်းလၢႆးႁဵတ်းၶွင် SSPP ၵဵပ်းမႃးတီႈမၢၼ်ႈ ၵဵပ်းမႃးတီႈမၢၼ်ႈၼႃႇ။ တႄႉတႄႉ ၼႂ်းလွင်ႈတႆးၸိူဝ်းၼႆႉ ႁဝ်းဢမ်ႇၶႂ်ႈမႃးလၢတ်ႈယဝ်ႉလူးၼႃႇ။ သင်ၸိူဝ်ႉဝႃႈ SSPP Info ၶဝ်ၼႆႉ ဢမ်ႇဢွၵ်ႇမႃးလၢတ်ႈ ဢမ်ႇဢွၵ်ႇမႃးပိုၼ်ၽၢဝ်ႇ ႁဝ်းဢမ်ႇလၢတ်ႈၸွမ်းယဝ်ႉၼႃႇ။ လွင်ႈတႆးတိုၵ်းၵၼ်ယိုဝ်းၵၼ်ၼႃႇ ၵူၺ်းၵႃႈ တၢင်းပုၼ်ႉဢမ်ႇဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ တၢင်းပုၼ်ႉဢွၵ်ႇမႃးလၢတ်ႈၼႆႉ ႁဝ်းပဵၼ်တူဝ်တႅၼ်း RCSS ဢွၵ်ႇမႃးလၢတ်ႈၼၼ်ႉ ဢမ်ႇၸႂ်ႈၼႃႇ။ ႁဝ်းၶႃႈၼႆႉ ဢမ်ႇၵဵဝ်ႇၶွင်ႈသင်တင်း RCSS RCSS ၵေႃႈဢမ်ႇလႆႈလဵင်ႉၶဝ်ႈသင်ႁဝ်းၼႃႇ။ ၵူႈဝၼ်းၼႆႉ RCSS ယင်းဢမ်ႇၵဵဝ်ႇၶဝ်ႈၵႂႃႇၼႃႇ။ ၵူႈဝၼ်းၼႆႉၼႃႇ ဝၢင်းပွၵ်ႈဝၢင်းလႂ် ႁဝ်းလၢတ်ႈပႃး ၵူၼ်း RCSS မိူၼ်ၸိူင်ႉၼၼ်ၸိူင်ႉၼႆ ႁဝ်းယၢမ်ႈလၢတ်ႈၶဝ်လူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵူၼ်း RCSS ၵေႃႈဢမ်ႇၵဵဝ်ႇၶဝ်ႈမိူဝ်ႈလဵဝ်ၼႆႉၼႃႇ၊ ၵူၼ်းၶူဝ်းၶဵဝ်ၵေႃႈဢမ်ႇၵဵဝ်ႇၶဝ်ႈၼႃႇ။ ၵူၺ်းၵႃႈ ၵူၼ်းမိူင်းတႄႉ ၶဝ်ၵဵဝ်ႇဢႃႈ။ ယွၼ်ႉပိူဝ်ႈသင် ႁဝ်းဢဝ်လွင်ႈတႄႉမႃးလၢတ်ႈလႆႈၼႃႇ။ ၵူၼ်းမိူင်းဢၼ်ႁၵ်ႉၸိူဝ်ႉၶိူဝ်းတႄႉတႄႉ ဢၼ်ႁၵ်ႉၽႅၼ်ႇလိၼ်ႁဝ်းတႄႉတႄႉၼႃႇ ဢၼ်ၶႂ်ႈႁႂ်ႈတႆးၽွမ်ႉၵၼ်တႄႉတႄႉၼႆႉ ၵူၼ်းႁဝ်းလႆႈၸူမ်းဢႃႈၼႃႇ။ ပေႃးႁဝ်းတႆးႁဝ်းၽွမ်ႉၵၼ်ၼႃႇ မိူၼ်ၸိူင်ႉႁဝ်းၶႃႈလၢတ်ႈလွင်ႈတႄႉၼႆႉ ၵူၼ်းမိူင်းႁဝ်းၵေႃႈၸူမ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢွၵ်းဢေႃၵူၼ်းပၼ်ႁႅင်းသိုၵ်းဝၢၼ်ႈႁၢႆးၼႆႉၼႆႉ မၼ်းမီးဢွၵ်းဢေႃ ၼႃႇ မၼ်းဢမ်ႇမီးဢေႃႈ မၼ်းဢမ်ႇမေႃထတ်းသၢင်ၼႃႇ။ ယွၼ်ႉပိူဝ်ႈသင် ပဵၼ်ၸိူင်ႉႁိုဝ်မႃးၼႆ မၼ်းၵူၺ်းဝႃႈ လၢတ်ႈၵႂၢမ်းတႆးသိၼ်ႈတႆးသိူဝ်ႇၼႆ ၵႂၢမ်းၸၼ်ႉတႅမ်ႇဢၼ်ႁႂ်ႈၼႆ ပေႃးပိူၼ်ႈမႃးလၢတ်ႈၵေႃႈ ၶဝ်ဢမ်ႇႁပ်ႉလႆႈလွင်ႈတႄႉမၼ်းၼႃႇ။ တင်ႈတႄႇၵူၼ်းပၼ်ႁႅင်း တေႃႇထိုင်ၽူႈမီးၸၼ်ႉၶဝ်ၼႆႉ ၶူဝ်းၶဵဝ်ၼႆႉ ပဵၼ်လၢႆတႄႉၼႃႇ။ တီႈၵႃႈပူၼ်ႉမႃးလႄႈ တေႃႇထိုင်မိူဝ်ႈၼႆႉ ၶဝ်ဢမ်ႇယွမ်းယၢၵ်ႈလၢႆ။ သင်ၶဝ်ႁပ်ႉလွင်ႈတႄႉမၼ်းၼႆ မိူင်းတႆးပွတ်းႁွင်ႇၼႆႉ ႁဝ်းသုမ်းၵႂႃႇလၢႆၸႄႈဝဵင်းဢႃႈ။ ၼႂ်းၶၢဝ်းယၢမ်းပၢင်တိုၵ်းသိုၵ်းမၢၼ်ႈလႄႈ ၵူဝ်းၵၢင်ႉၼၼ်ႉ ၵူၼ်းမိူင်းတႆးႁဝ်းၶႃႈ ၼႂ်းပိုၼ်ႉတီႈၵုမ်းၵမ် SSPP တၢႆၵႂႃႇၼႆႉ လၢႆပၢၵ်ႇၵေႃႉယဝ်ႉ။ ဢၼ်ႁႅၼ်းၶူဝ်းႁႅၼ်းလဵင်ႉ ဢၢႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ပႆႇၸၢင်ႈၶိုၼ်းမိူဝ်းၶိုၼ်းဝၼ်းမိူဝ်ႈၼႆႉၼႆႉ မီးထႅင်ႈတင်းၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႂ်ႈႁႂ်ႈၶဝ်ၼႆႉ ႁပ်ႉႁူႉလွင်ႈတႄႉမၼ်းၼႃႇ တီႈႁဝ်းမႃးလၢတ်ႈၼႆႉ ဢၼ်ၶဝ်မီးပုၼ်ႈတႄႉတႄႉၼႆႉ သင်ၸိူဝ်ႉဝႃႈ ၶဝ်ၸွႆႈ TNLA တိုၵ်းသိုၵ်းမၢၼ်ႈ ၸွင်ႇ TNLA လိုပ်ႈပႅတ်ႈၶဝ်ၶႃႈ ဢမ်ႇလိုပ်ႈၼႃႇ။ ယွၼ်ႉပိူဝ်ႈသင်လႄႈ TNLA ၵေႃႈလိုပ်ႈၶဝ်လႃႇၼႆ ပေႃးပဵၼ်ႁဝ်းၵေႃႈ လူဝ်ႇလိုပ်ႈပႅတ်ႈယဝ်ႉၶႃႈ။ ၶဝ်သမ်ႉဝႃႈ ပဵၼ်တပ်ႉသိုၵ်းၸိုင်ႈတႆး ပဵၼ်တပ်ႉသိုၵ်းမိူင်းတႆး သမ်ႉၵႅတ်ႇၶႄပၼ်သင်။ ၵမ်းၼႆႉ ၵေႃႈၶဝ်ယူႇတီႈလႂ် မၢၼ်ႈၵေႃႈမႃးယူႇတီႈၼၼ်ႈ။ ၵမ်းၼႆႉ မၢၼ်ႈမႃးယူႇၸွမ်းၶဝ် ၶဝ်ဢမ်ႇယွမ်းႁပ်ႉ သမ်ႉဝႃႈ RCSS ႁူမ်ႈမၢၼ်ႈၼေႃႈ။ တၢင်းၽိတ်းဢႃႈ ၵႃႈၼႆႉ တၢင်းၽိတ်းဢႃႈ ၸဵတ်းတၢင်း တၢင်းလီၶဝ်ၼႆႉ ၶၢမ်ႈၵဵတ်ႉၶၢမ်ႈလၢၼ်ႇၸူးၵၼ် ငၢႆႈငၢႆႈလူမ်လူမ်ဢႃႈ ၼႃႇ။ တႄႉတႄႉမၼ်းတႄႉ RCSS ၵေႃႈ မၼ်းယွၼ်ႉပိူဝ်ႈလူၺ်ႈငဝ်းလၢႆးၵၢၼ်မိူင်းဢေႃႈ ဢုပ်ႇမၢၼ်ႈ။ SSPP ၵေႃႈ မၼ်းလူဝ်ႇပွင်ႇၸႂ်ဝႃႈ ယွၼ်ႉပိူဝ်ႈငဝ်းလၢႆးၵၢၼ်မိူင်း မၼ်းၵေႃႈဢုပ်ႇမၢၼ်ႈ။ မၼ်းဢမ်ႇၸႂ်ႈလူဝ်ႇသႂ်ႇဝႃႈ RCSS ၵေႃႈႁူမ်ႈမၢၼ်ႈၼေႃႈ။ ၵူႈဝၼ်းၼႆႉ ၶဝ်တိုၼ်းဝႃႈ ၵူႈၶဝ်လၢတ်ႈၼႄၵူၼ်းသိုၵ်းတၢင်းတႂ်ႈၶဝ် ၶဝ်တိုၼ်းဝႃႈ RCSS ႁူမ်ႈမၢၼ်ႈၼေႃႈ။ ၶဝ်လၢတ်ႈၼႄၵူၼ်းမိူင်းဝႃႈ RCSS ႁူမ်ႈမၢၼ်ႈ ၼၼ်ႉပဵၼ်ၶဝ်ၵေႃႈႁူမ်ႈမၢၼ်ႈၼႃႇ။ ႁူမ်ႈမၢၼ်ႈၵေႃႈ TNLA ၶဝ်ပေႃးဝႃႈၼႃႇ တီႈမိူင်းယႂ်ႇၼႆႉ သင်ၸိူဝ်ႉဝႃႈ ဝၢၼ်ႈႁႆးမိူဝ်းယိုတ်းၼႆ ၵူဝ်းၵၢင်ႉၼႆႉ တင်း TNLA ၶဝ်ယိုတ်းဢႃႈ ဝဵင်းမိူင်းယႂ်ႇၼႆႉ။ ပေႃးဝႃႈ TNLA ၵူဝ်းၵၢင်ႉၵေႃႈယိုတ်းၼႆ မိူင်းယႂ်ႇၼႆႉ မီးသိုၵ်းမၢၼ်ႈဢႃႈ ၼႃႇ။ ၵေႃႈၼႆ ၽူႈ SSPP ၵေႃႈယိုတ်းၼႆ သိုၵ်းမၢၼ်ႈၼႆႉ မီးႁႅင်းၼေႃႈ။ ၵေႃႈၼႆႁႃႉ ၶဝ်ၶိုၼ်း ၶဝ်မိူဝ်း ၶဝ်တီႈမိူင်းမိတ်ႈၼႆႉ တီႈ SSPP တီႈ TNLA ၶႂ်ႈလိုပ်ႈပႅတ်ႈၶဝ်တီႈမိူင်းမိတ်ႈၼႆႉၵေႃႈ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ TNLA ၶဝ်ႁၼ်ဝႃႈ ပေႃးဝႃႈဝၢၼ်ႈႁႆးမႃးၼႆ တိုၼ်းပႃးမႃးသိုၵ်းမၢၼ်ႈၼႃႇ။ တႄႉတႄႉၼႆ TNLA ၶဝ်လၢတ်ႈၶဝ်လီလီၵေႃႈ ႁႂ်ႈသူၼႆႉပၢႆႈဢဝ်ငိူင်ႉမၢၼ်ႈၼႆၵွၼ်ႇၼႃႇ။ TNLA ၵေႃႈ မၼ်းဢမ်ႇၸႂ်ႈလၢႆးၵႅမ်ႈမၼ်းၼႃႇၼေႃႈ။ မၼ်း ဢၼ်လၢတ်ႈၼႆႉ မၼ်းတၼ်းၵႃႈႁိုဝ် မၼ်းၵေႃႈၸႂ်ႈလၢႆးၵႅမ်ႈ မၼ်းၸႂ်ႈလၢႆးၵႅမ်ႈ ဝၢၼ်ႈႁႆးၵေႃႈ ၶိုၼ်းဢဝ်သိုၵ်း ၶိုၼ်းဢဝ်ၵွင်ႈၼႆႉ ယိုဝ်းလွၵ်ႇမၼ်း ယိုဝ်းလွၵ်ႇမၼ်း။ ၵေႃႈၼႆ ၵွင်ႈယိုဝ်းလွၵ်ႇမၼ်းၼႃႇ မၼ်းတင်းသွင်ၽၢႆႇၼႆႉ ၶဵင်ႇပိၵ်ႉၵၼ်ဝႆႉၵေႃႈမႆႈၼႃႇ။ မိူၼ်ၸိူင်ႉၼင်ႇ SSPP လုၵ်ႉၵႂႃႇတၢင်းပႃႇၶႃႈလၵ်းၼႆႉ တေၵႂႃႇတၢင်းဝၢၼ်ႈၼမ်ႉဢုမ်ၼႆႉ ၵႂႃႇၺႃးၵဵတ်ႉလၢၼ်ႇၶွင် TNLA TNLA ၵေႃႈဢမ်ႇပၼ်ၶဝ်ႈၶႃႈၼႃႇ။ ယွၼ်ႉပိူဝ်ႈၼႆ ပေႃးဝႃႈသိုၵ်း SSPP ၵႂႃႇၵေႃႈ သိုၵ်းမၢၼ်ႈၵေႃႈၵႂႃႇ ဢၼ်ၼၼ်ႉ TNLA မၼ်းမႆႈၸႂ်တူဝ်ၼႆႉ။ ယွၼ်ႉပိူဝ်ႈလူၺ်ႈလွင်ႈၼႃႈသိုၵ်းသေလႄႈ သင်ၸိူဝ်ႉဝႃႈ SSPP ၼႆႉ ဢမ်ႇယူႇဝႆႉပိုၼ်ႉတီႈၸိူဝ်းၼႆႉၼႆ TNLA ၸၢင်ႈလိုပ်ႈလမ်းလႆႈသိုၵ်းမၢၼ်ႈ။ ၵမ်းၼႆႉ ပေႃး SSPP မႃးယူႇၼႆ TNLA ၵေႃႈဢမ်ႇမၼ်ႈၸႂ်ဝႃႈ ႁိုဝ်ၵေႃႈ SSPP ၼႆႉ ပၼ်ၶၢဝ်ႇတီႈသိုၵ်းမၢၼ်ႈၼၼ်ႉၼႃႇ ၼႃႇ TNLA ၶဝ်ၵေႃႈမႆႈၸႂ်တူဝ်ၼႆႉၼႃႇ။ တႄႉတႄႉမၼ်းတႄႉ မၼ်းပဵၼ်ၼႃႈတီႈမၼ်းၼေႃႈ ဝႃႈၼွင်ၶဵဝ်ၵေႃႈယဝ်ႉ မိူင်းမိတ်ႈၵေႃႈယဝ်ႉ သီႇပေႃႉၵေႃႈယဝ်ႉ ၵျွၵ်ႉမႄးၵေႃႈယဝ်ႉ မၼ်းပဵၼ်ၼႃႈတီႈၶူဝ်းၶဵဝ်ဢႃႈ။ ၸိူဝ်းၼႆႉ ၵူႈပွၵ်ႈ TNLA ၼႆႉ မၼ်းယူႇၼႃႇ။ ၵူၺ်းၵႃႈ ၵမ်းၼႆႉ TNLA မႃးယိုဝ်းလႆႈၶူဝ်းၶဵဝ် သမ်ႉၸွႆႈလႄႈ ဢၼ် TNLA ၵႂႃႇလိုပ်ႈပႅတ်ႈၶူဝ်းၶဵဝ်ၵေႃႈ မၼ်းၽိတ်း ပေႃးဝႃႈတၢင်းပိူင်သိုၵ်းဝႃႈ ယွၼ်ႉဝႃႈ ယွၼ်ႉပိူဝ်ႈဝႃႈ တွၼ်ႈတႃႇတေၽူႈၶဵၼ် တေဢမ်ႇၸၢင်ႈၶဝ်ႈမႃးလႆႈၼႃႇ TNLA ပေႃးဝႃႈ SSPP ပေႃးဢမ်ႇတိုၵ်းၵေႃႈ မႃးထွႆဝႆႉၵွၼ်ႇၼႃႇ မႃးငိူင်ႉဝႆႉၵွၼ်ႇ။ မိူဝ်ႈလႂ်လႄႈ သိုၵ်းမၢၼ်ႈၼႆႉ မၼ်းလႅပ်ႈမႃးလႄႈၼႆ ၸင်ႇၵွႆႈဝႃႈၵၼ်မႂ်ႇ။ မၼ်းလူဝ်ႇပဵၼ်ၸိူင်ႉၼၼ်တႄႉတႄႉ။ တႄႇဝႃႈ TNLA ၵေႃႈ မိူဝ်ႈလဵဝ်ၼႆႉ TNLA ၼႆႉ မၼ်းတေၵႂႃႇတၢင်းၼႃႈၵေႃႈဢမ်ႇလႆႈ ထွႆတၢင်းလင်ၵေႃႈဢမ်ႇၸၢင်ႈၼႆ မိူဝ်ႈလဵဝ်ၼႆႉ TNLA ၼႆႉ မၼ်းၺႃးဝႅတ်ႉၵူႈၽၢႆႇဢႃႈၼေႃႈ။ မၼ်းၸိူင်ႉႁိုဝ်ၼႆ TNLA ၼႆႉ မၼ်းၽိတ်းၽၢတ်ႇဢဝ်မဵဝ်းလဵဝ် မၼ်းၽိတ်းၽၢတ်ႇဢဝ်ဝႃႈ တႃႇမၼ်းပဵၼ်ယႂ်ႇႁႅင်းၼႃႇ ႁႂ်ႈၵေႃႈ ဢူၺ်းလီၸိူဝ်းၼၼ်ႉ ႁၢင်ႇမၼ်းပႅတ်ႈၵႂႃႇလၢႆလၢႆၽၢႆႇ ၼၼ်ႉ TNLA ၼႆႉၵေႃႈ ၼႆႉမၼ်း ဢၼ်ၼႆႉၼႆႉၽိတ်းဢႃႈၼႃႇ။ TNLA ၼႆႉၽိတ်းဢႃႈ တီႈဝႃႈမၼ်းၸႂ်ႉလွၵ်းလၢႆးၵႅမ်ႈႁႂ်ႈ ၸႂ်ႉလွၵ်းလၢႆးၵႅမ်ႈတေႃႇၶဝ်ဢူၺ်းလီၼင်ႇၵၼ်ၼႆႉ မၼ်းတိုၼ်း မၼ်းၽိတ်းဝႆႉယူႇဢႃႈၼႃႇ။ သင်ၸိူဝ်ႉဝႃႈမၼ်းၸႂ်ႉၶေႃႈၵႂၢမ်းလီ ၶေႃႈၵႂၢမ်းဝၢၼ်ၼႆႉ ဢဝ်ၶဝ်ဝႃႈ ႁႂ်ႈၵူၼ်းမိူင်းၼႆႉ ႁႂ်ႈလႆႈၸႂ်ၵူၼ်းမိူင်း ႁႂ်ႈလႆႈၸႂ်ၵူႈၸၢဝ်းၶိူဝ်းၼႆႉ လၢႆလၢႆၶိူဝ်းၼႆႉ ယင်းတေၸၢင်ႈၸွႆႈမၼ်းၵေႃႈပဵၼ်လႆႈၼႃႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၶႃႈယုမ်ႇယမ်ဝႃႈ ၼွင်ၶဵဝ်ၼႆႉ ၵေႃႈမၼ်းတိုၼ်းဢဝ်ဢမ်ႇလွတ်ႈဢႃႈၼႃႇ။ ၼွင်ၶဵဝ်ၼႆႉ ၵေႃႈတိုၼ်းလႆႈတူၵ်းယူႇၼႂ်းၵမ်မိုဝ်းသိုၵ်းမၢၼ်ႈၶိုၼ်းဢႃႈ။ ယွၼ်ႉဝႃႈၼႆ ၶူဝ်းၶဵဝ်ၶဝ်ႈမႃးတၢင်းမိူင်းမိတ်ႈၼႆႉ သိုၵ်းမၢၼ်ႈၵေႃႈတေမႃးလူးၼႃႇ မၼ်းတေမႃးၶိုၼ်းၼႃႇ ၼႃႇ။ ၵမ်းၼႆႉ တၢင်းမိူင်းၵုတ်ႈၵေႃႈ မၼ်းၵေႃႈလူဝ်ႇၶႄႇ မိူင်းမိတ်ႈၵေႃႈလူဝ်ႇၶႄႇ တပိၵ်ႉၸိင်းၵေႃႈလူဝ်ႇၶႄႇ မိူင်းၵုတ်ႈၵေႃႈလူဝ်ႇၶႄႇ။ ၵမ်းၼႆႉ ပေႃးဝႃႈမၼ်းလႆႈဢဝ်တၢင်း ဢဝ်လွတ်ႈတၢင်း ဢဝ်ၵမ်းၼၼ်ႉၼႃႇ ၼႃႇ ထီႇဢႅၼ်ႇဢႄႇလ်ဢေႇၼႆႉ မၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်း သိုၵ်းၸွမ်းလိၼ်ၼႆႉ မၢၼ်ႈၼႆႉ ဢဝ်လႄႇထီးၼႆႉ မႃးလူင်းၵမ်ႈၼမ် မၢၼ်ႈၼႆႉ ဢမ်ႇပႆတၢင်းဢႃႈၼႃႇ။ မၢၼ်ႈၼႆႉ ဢမ်ႇၶီႇၵႃး ပေႃးၶီႇၵႃးၵေႃႈ ၵွႆတႄႉ မၢၼ်ႈၵေႃႈၼႃႇ။ ပေႃးမၢၼ်ႈၶီႇၵႃးၵႂႃႇၼႆ ၺႃးမၢၵ်ႇလူင်တႄႉတႄႉၼႃႇ။ ပေႃးမီးၶီႇၶိူင်ႈမိၼ်မႃး မႃးလူင်းလႄႇထီးၵေႃႈ မႃးလူင်းၸွင်ႈၵေႃႈ မၼ်းတေသူင်ႇႁႅင်းသိုၵ်းၸွမ်းလိၼ်မၼ်းလႆႈၼႃႇ။ မိူၼ်ၸိူင်ႉဢၼ်မၼ်းၶိုၼ်းၶဝ်ႈတိုၵ်းတီႈၼွင်ၶဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းၸႂ်ႉလွၵ်းလၢႆးၼႆႉၶႃႈလူး။ ၶီႇၶိူင်ႈမိၼ်မႃး မႃးပွႆႇၵူၼ်းလူင်း ယဝ်ႉၵေႃႈ ဢဝ်ၶိူင်ႈမိၼ်ၼႆႉ ၵႂႃႇမၢင်ႈတၢင်းၼိူဝ်ၼႆႉ တီႈသိုၵ်း TNLA ၶဝ်ယူႇ မၢၼ်ႈၼႆႉ မၼ်းမၢင်ႇမူတ်းလႄႈ မၢင်ႇပႃးၵူၼ်းမိူင်းလႄႈ မၼ်းၸႂ်ႈမၢင်ႇသိုၵ်း TNLA ၶဝ်လူး မၢင်ႇပႃးၵူႈၶိူဝ်းၼႃႇ ၵူၼ်းမိူင်းၼႂ်းပိုၼ်ႉတီႈၼႃႇ ၵူၼ်းဝၢၼ်ႈၵူၼ်းမိူင်း ဢၼ်ၵၼ်လႆႈဢွၵ်ႇပၢႆႈၼေႃႈ။ မၢၼ်ႈၼႆႉတႄႉ မၢင်ႇတီႈလႂ်ၵေႃႈ ၾႆးမႆႈဝၢၼ်ႈတီႈၼၼ်ႈၼႃႇ မၢၼ်ႈတႄႉၼႃႇ။ ထၢမ်ဝႃႈ မၢၼ်ႈလီဢႃႈ မၼ်းတိုၼ်းလီဢႃႈ မၢၼ်ႈၼႆႉၼႃႇ။ တႄႇဝႃႈ ႁဝ်းထၢင်ႇပဵၼ်လႆႈတႄႉ ႁဝ်းဝႃႈ TNLA ၼႆႉ မၼ်းလူဝ်ႇႁူမ်ႈမိုဝ်းၼႃႇ SSPP လႄႈ တိုၵ်းသိုၵ်းမၢၼ်ႈၼႃႇ။ SSPP တႄႉတႄႉၼႆႉ TNLA မၼ်းၶႂ်ႈမၼ်းႁူမ်ႈၵႂႃႇ ၶႂ်ႈ SSPP ႁူမ်ႈ SSPP ၼႆႉ မၼ်းယွမ်းတိုၵ်းၶႃႈၼႃႇ။ ပေႃး SSPP ပေႃး SSPP မၼ်းယွမ်းတိုၵ်းၼႆ ၵမ်းၼႆႉ TNLA ၵေႃႈ မီးတၢင်းလိူၵ်ႈဢႃႈၼႃႇ။ ပေႃးသူဢမ်ႇတိုၵ်းၵေႃႈ သူပၢႆႈလႃႈ၊ ပေႃးသူဢမ်ႇတိုၵ်းၵေႃႈ သူငိူင်ႉလႃႈ။ ၵွပ်ႈဝႃႈ ၵူၺ်းၵႃႈ TNLA ၼၼ်ႉ မၼ်းမီးပၼ်ႁႃတီႈဝႃႈ မၼ်းၵေႃႈမီးပၼ်ႁႃတေႃႇၶၢင်။ ဢၼ်ၼၼ်ႉတႄႉ မၼ်းတေပဵၼ်ၵၢၼ်ဢၼ်ၼၵ်းၼႃသႃႁၢတ်ႇၼေႃႈ၊ ဢၼ်ယၢပ်ႇတွၼ်ႈတႃႇ TNLA တႄႉတႄႉၼႃႇ တီႈၼႆႈၼႆႉၼႃႇ။ TNLA ၼႆႉ မၼ်းၸႂ်ႉလွၵ်းလၢႆးၵႅမ်ႈႁႅင်းၼႃႇလႃႈၼႃႇ၊ မၼ်းၸႂ်ႉလွၵ်းလၢႆးၵႅမ်ႈႁႅင်းၼႃႇလႃႈလႄႈ ဢၼ်ၼၼ်ႉတႄႉ လုၵ်ႉတီႈဢူၺ်းလီၵေႃႈ ပဵၼ်ၽူႈၶဵၼ်ၵၼ်ၵႂႃႇတိၵ်းတိၵ်းၶႃႈၼႃႇ၊ လုၵ်ႉတီႈဢူၺ်းလီၵေႃႈ ပဵၼ်ၽူႈၶဵၼ်ၵၼ်တိၵ်းတိၵ်းၶႃႈ။ ၵူၺ်းၵႃႈ ပေႃးမၼ်းပိၼ်ႇၽႅၼ်ၵၢၼ်မၼ်းထႅင်ႈမဵဝ်းၼိုင်ႈၼႆတႄႉ သင်ဝႃႈမၼ်းၵေႃႈႁဵတ်းႁၢႆႉတေႃႇ PDF ဢမ်ႇႁဵတ်းႁၢႆႉတေႃႇၶၢင် KIA ၼႃႇ ၼႃႈတီႈၸိူဝ်းၼႆႉ မၼ်းယင်းတေလႆႈၼမ်လိူဝ်ၼႆႉထႅင်ႈဢၼ်ၼၼ်ႉၼႃႇ။ ၵမ်းၼႆႉဝႃႈ မၼ်းၵေႃႈႁဵတ်းႁၢႆႉတေႃႇ KIA ၼႆဝႃႈ KIA တင်းၶဝ်ၼႆႉ ပဵၼ်ပၼ်ႁႃယႂ်ႇၶိုၼ်ႈယႂ်ႇၶိုၼ်ႈတိၵ်းတိၵ်းၼႆ KIA ၼႆႉ မၼ်းတေပၼ်ႁႅင်းဝၢၼ်ႈႁႆးဢဝ်လူးၼႃႇ။ ပေႃး KIA ပၼ်ႁႅင်းဝၢၼ်ႈႁႆးၼႆ KIA ၵေႃႈလႆႈၼႃႈတီႈ ဝၢၼ်ႈႁႆးၵေႃႈလႆႈၼႃႈတီႈၼႃႇ။ ပေႃးဝၢၼ်ႈႁႆးလႆႈၼႃႈတီႈၵေႃႈ သိုၵ်းမၢၼ်ႈၵေႃႈလႆႈၼႃႈတီႈၼႃႇ။ ပေႃးသိုၵ်းမၢၼ်ႈလႆႈမႃး ပေႃးသိုၵ်းမၢၼ်ႈလႆႈၵေႃႈ ဝႃႉလႆႈဢႃႈၼႃႇ။ ၵမ်းၼႆႉ လွင်ႈဝႃႈၸိူင်ႉၼၼ်ၼႆႉ TNLA တႄႉ မၼ်းတၢႆၾရီးၼႃႇ။ ဢူၺ်း ႁဵတ်းမႃးၼႆႉၼႃႇ မၼ်းႁဵတ်းဢဝ်ၼႆႉၼႃႇ ၵူၼ်းမိူင်းၵေႃႈ တုၵ်ႉၶၸွမ်းမၼ်းတႄႉ ယွၼ်ႉပိူဝ်ႈၼႆ ပေႃးတိုၵ်းၵၼ်မႃးၼႆ ၶဝ်ၵေႃႈဢမ်ႇမီးတၢင်းလိူၵ်ႈၶႃႈလူး၊ ၶဝ်ၵေႃႈလႆႈယူႇၼႂ်းဝၢၼ်ႈဢႃႈ။ မၢၼ်ႈၼၼ်ႉ ဢမ်ႇသူၼ်ၸႂ်ဢႃႈ၊ ပေႃးယူႇၼႂ်းဝၢၼ်ႈၵေႃႈယဝ်ႉ မၢၼ်ႈဢဝ်ၶိူင်ႈမိၼ်ယူႇတၢင်းၼိူဝ်မၢင်ႇၵေႃႈလႆႈၼႃႇ။ မၼ်းဢမ်ႇၸႂ်ႈၵူၼ်းၶွင်မၼ်းလူး မၢၼ်ႈၼႆႉၼႃႇ၊ ၵူၼ်းၶွင်မၼ်းၼၼ်ႉ ဢၼ်ပၢႆႈလႆႈၵေႃႈ ပၢႆႈၵၼ်ၼမ်မူတ်းလႄႈၼႃႇ။ ပေႃးမၼ်းၵိုတ်းၵူၼ်းၶွင်ႁဝ်း ၵိုတ်းၵူၼ်းမိူင်းတႆးႁဝ်းၵေႃႈၼႃႇ။ သင်ဝႃႈဝၢၼ်ႈႁႆးၼႆႉ ၼႃႈတီႈၼႆႉ မၼ်းဢဝ်ၵုမ်းၵမ်လႆႈသေ တီႈလႂ်တီႈၼိုင်ႈသေလႄႈ ဢမ်ႇပၼ်ပိူၼ်ႈတိုၵ်းၵၼ်ၼႂ်းပိုၼ်ႉတီႈၸိူဝ်းၼၼ်ႉတႄႉ ဢမ်ႇပၼ်ပိူၼ်ႈတိုၵ်းၵၼ်ၼႂ်းၼႃႈတီႈ တီႈမၼ်းၵုမ်းၵမ်ၸိူဝ်းၼၼ်ႉတႄႉ မၼ်းၵူၼ်းမိူင်းၵေႃႈတေသၵ်ႉသႃႇ။ မၼ်းၸႂ်ႈၼႃႇ SSPP ႁဵတ်းၼႆႉ မၼ်းၶႂ်ႈႁႃလွၵ်းႁႃလၢႆး ၶႂ်ႈႁႃလွၵ်းႁႃလၢႆး လိုပ်ႈလမ်း RCSS တၢင်းလဵဝ်ၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၶႂ်ႈႁဵတ်းဢဝ်ၼႆၼႃႇ။ ပေႃးႁဵတ်းၸိူင်ႉၼၼ်ၼႆၼႆႉ RCSS ၵေႃႈ ထႅမ်တီႈတေမီးႁႅင်းႁႂ်ႈႁႄႉၵင်ႈတင်း RCSS ၼႆႉ ထႅမ်တီႈတေမီးႁႅင်းႁႂ်ႈႁႄႉၵင်ႈဝႆႉတင်းၸၢၼ်းလႆႈလီလီၼႆႉ မၼ်းၵေႃႈတေဢမ်ႇၸၢင်ႈလႆႈႁႄႉၵင်ႈဢဝ်ၵေႃႈၼႃႇ။ ပေႃးဝႃႈ SSPP ၼႆႉ သၢင်ႈပၢင်တိုၵ်းၶိုၼ်ႈမႃးၼႆႉ မၼ်းတေယႂ်ႇဢႃႈ။ ပေႃး RCSS လႆႈတင်း ပေႃး RCSS SSPP ယိုဝ်းၵၼ်လႆႈၼႆ TNLA ၵေႃႈ မၼ်းတေၵေႃႈတေဢမ်ႇယိုဝ်း SSPP ဢဝ်ၵေႃႈမၼ်း ယွၼ်ႉပိူဝ်ႈ မၼ်းၶႂ်ႈ SSPP ၼႆႉ မီးႁႅင်းႁႂ်ႈမႃးလိုပ်ႈ RCSS တၢင်းၼႆႉၼႃႇ။ ပေႃးဝႃႈ SSPP ထွၼ်ႁႅင်းသိုၵ်းတၢင်းႁွင်ႇမႃးတိၵ်းတိၵ်းၵေႃႈ SSPP ၵေႃႈလႆႈတိၵ်းတိၵ်းၼႃႇ ၼႃႈတီႈတၢင်းႁွင်ႇၼႃႇ။ ၶၢင်ၵေႃႈလႆႈတိၵ်းတိၵ်း SSPP ၵေႃႈလႆႈတိၵ်း ၶၢင်ၵေႃႈလႆႈ ၵူဝ်းၵၢင်ႉၵေႃႈလႆႈ ၵမ်းၼႆႉ ဝႃႉၵေႃႈလႆႈ ၵူဝ်းၵၢင်ႉၵေႃႈလႆႈၼႃႇ မၢၼ်ႈၵေႃႈလႆႈ ၵမ်းၼႆႉ ပေႃး SSPP ပေႃးဝႃႈ SSPP လႄႈ RCSS တိုၵ်းၵၼ်ၼႆႉ မီးတႄႉသုမ်းၵပ်းသုမ်းဢဝ်တႆးလႆႈၼႃႇ။ တၢင်းၸၢၼ်းၼႆႉၵေႃႈ RCSS ၵေႃႈတေပွႆႇႁူးႁူဝ်ႈလဵဝ်ဢႃႈၼႃႇ။ မၼ်းၸိူင်ႉဝႃႈၵေႃႈ တေမႃးလဵဝ်ၼႃႇ။ ၵမ်းၼႆႉ တၢင်ႇမူႇတၢင်ႇၸုမ်း ဝႃႈယၢင်းလႅင်ၸိူဝ်းၼႆႉ ၶိုၼ်ႈမႃးလဵဝ်ၼႃႇ။ ပဢူဝ်းဝႃႈၸိူဝ်းၼႆႉ ၶႂၢၵ်ႈၼႃႈလိၼ်ၼႃႈတီႈၸွၼ်ႇမူတ်းဢႃႈ။ လွင်ႈဝႃႈ တၢင်းၸၢၼ်းၵေႃႈ RCSS ပွႆႇႁူးမၼ်းႁူဝ်ႈ၊ တၢင်းႁွင်ႇၵေႃႈ SSPP ပွႆႇႁူးမၼ်းႁူဝ်ႈ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈ SSPP ၼႆႉ ႁႃလွၵ်းလၢႆး တႃႇတေမၢင်ႇ RCSS တိၵ်းတိၵ်းၼႃႇ၊ ႁႃလွၵ်းလၢႆး တႃႇတေမၢင်ႇဝႆႉ RCSS။ ပေႃးဝႃႈ မၼ်းမၢင်ႇ RCSS လႄႈၼႆ ၼႂ်းၵႂၢမ်းမၢႆၶွင်မၼ်းတႄႉ မၼ်းဝူၼ်ႉဝႃႈ မၼ်းတေပေႉဢဝ်ၼႆ မၼ်းပေႉၶႃႈလူးၼႃႇ။ ပေႃးဢမ်ႇမီး RCSS ဝၢၼ်ႈႁႆးၼႆႉ တေၸဵပ်းၼမ်လိူဝ်ၼႆႉထႅင်ႈၵၼ်ၼႃႇ။ ၼႃႇ ပေႃးဢမ်ႇမီး RCSS ဢႃႈ ပိူၼ်ႈၸင်ႇဝႃႈ RCSS ၵႂႃႇၸွႆႈမၼ်းၵေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉၼႃႇ။ မၼ်းၸင်ႇဝႃႈ ပိူၼ်ႈပေႃးဝႃႈ မၢင်ႇမၼ်းတႄႉတႄႉၼႆ မၼ်းမီးတၢင်းလိူၵ်ႈ ၵူဝ်တႆးသွင်ၸုမ်းမႃးၽွမ်ႉၵၼ်ၼႃႇ ပိူၼ်ႈၵူဝ်ၼႃႇ ပိူၼ်ႈၵူဝ်တူဝ်ၼႆႉၵူၺ်း။ ၸွင်ႇလႆႈဝႃႈ ပေႃးမၼ်းတေလီၵၼ် လီၵၼ်ၼႆ မၼ်းမီးၵူၼ်းသေႃႉသူၼ်းၼႂ်းၵၢင်မၼ်း မၢင်ႇဢၼ်ၼႆႉတႄႉၼႃႇ။ ပေႃးမၼ်းတေလီၵၼ် ဢုပ်ႇၵၼ်လႆႈတၢၼ်ႇတၢၼ်ႇဢဝ်ၼႆ ၵမ်းဝႃႈ ၵိူတ်ႇပၢင်တိုၵ်းၵေႃႈဝႃႈ ၵမ်းဝႃႈ ၶိုၼ်းယိုဝ်းၵၼ်ၼေႃႈ။ ပေႃးယိုဝ်းၵၼ် မွင်းယိုဝ်းၵၼ်ၵမ်းၵူၺ်းၼႃႇ ယိုဝ်းၵၼ်ၼႆ ဝၼ်းသွင်ဝၼ်းၵူၺ်းၼႃႇ ၶၢဝ်ႇပွႆႇၸွမ်းၵမ်းလဵဝ်ၼႃႇ မၼ်းတင်ႈၸႂ်ၶႂ်ႈႁဵတ်းႁႂ်ႈမၼ်းၽိတ်းၵၼ်ၵူၺ်းၼႃႇ။ မိူၼ်ၸိူင်ႉ SSPP ဢၼ်ၽူဝ်းၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ မၼ်းပဵၼ်ဢၼ်လီသေလၢႆတႄႉတႄႉ တႆးႁဝ်းၼႆႉၼႃႇ။ ၶူဝ်းၶဵဝ်တႄႉတႄႉ မၼ်းၵေႃႈပဵၼ်တႆးၼေႃႈ၊ RCSS ၵေႃႈပဵၼ်တႆး။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ RCSS ၵေႃႈထုၵ်ႇလၢႆလၢႆၸုမ်းလုၵ်ႉလၢမ်းၼႃႈတီႈယူႇယဝ်ႉ ဢမ်ႇၸၢင်ႈတိုၵ်းၼႃႇ၊ ၵႃႈလႆႈႁဵတ်းဢူၺ်းလီၵႂႃႇၵူၺ်းၼႃႇ။ ၵႃႈၼႂ်း SSPP ၵေႃႈ လၢႆလၢႆၸုမ်း ဢဝ်ၼႃႈလိၼ်မၼ်းယူႇယဝ်ႉၼႃႇ၊ မၼ်းၵေႃႈဢမ်ႇၸၢင်ႈၵႅတ်ႇၶႄ။ ပေႃးတေၵႂႃႇတိုၵ်းတၢင်းပုၼ်ႉ သမ်ႉဝႃႈ RCSS မႃးယိုဝ်းႁဝ်းၼႆ မၼ်း တွင်းၸၢင်ႈၵႂႃႇၵေႃႈၼႆ ဢဝ်လွင်ႈတၢင်းဢႃႈ ၼင်ႇႁိုဝ်ၵူၼ်းၶိူဝ်းတႆး တေဢမ်ႇဝႃႈ တၵ်းတႃပိူၼ်ႈ မိူဝ်ႈသမ်ႉႁတ်းယိုဝ်းလႃႈ ပိူၼ်ႈတႆးၵၼ် မၼ်းသမ်ႉၸွမ်းယိုဝ်းၼႆ ၵူဝ်ၵူၼ်းမိူင်းဝႃႈၼႆၵေႃႈ ဢဝ်တၢင်းၽိတ်းဢွင်ႈပေႃးဝႃႈ RCSS ၵႂႃႇယိုဝ်းႁဝ်း RCSS မႃးယိုဝ်းႁဝ်းၼႆ ဢဝ်လၢႆးၼၼ်ႉၼႆ တွင်းၸိူဝ်းလၢႆးတႃႇၽွမ်ႉၵၼ်ၼႃႇ ပီႈၼွင်ႉၶဝ် ဝူၼ်ႉတူၺ်းလီလီၼႃႇ။ မၼ်းပဵၼ်ပရိယႄႇၵၢၼ်မိူင်းပိူၼ်ႈတဵမ်တဵမ်ဢႃႈၼႃႇ။ ၵေႃႈၼႆ ပေႃးႁဝ်းႁဵတ်းၸိူင်ႉၼၼ်ၼႆ ထၢမ်ဝႃႈ ႁဝ်းတေပေႉႁႃႉၼႆ ၶူဝ်းၶဵဝ်လိုပ်ႈလမ်းၶေႃးလၢႆး ထွႆၵႂႃႇၼၼ်ႉ ၶူဝ်းၶဵဝ်ဢဝ်ၶိုၼ်းလႆႈႁႃႉ တၢင်းႁွင်ႇၼႆႉ မၼ်းၵေႃႈဢမ်ႇဢဝ်လႆႈၼႃႇ။ ၵမ်းၼႆႉ ၶူဝ်းလၢႆးထႅမ် တေဢဝ်ႁႅင်းၼႆႉ တေဢဝ်ၼႃႈလိၼ်ဝႆႉၵႂၢင်ႈၵႂၢင်ႈ တင်းမိူင်းတႆးပွတ်းၸၢၼ်းၼႆႉ ၼင်ႇႁိုဝ်တၢင်ႇမူႇတၢင်ႇၸုမ်း တေဢမ်ႇလုၵ်ႉလၢမ်းၶဝ်ႈမႃးလႆႈၼႆ ၸွင်ႇမၼ်းတေၸၢင်ႈႁႄႉလႆႈၼႆ ၵမ်းၼႆႉ မၼ်းဢမ်ႇလူဝ်ႇဢဝ်ႁႅင်းသိုၵ်းၶွင်ပႆႁပ်ႉမိုဝ်း SSPP ၼႃႇ။ တင်းသွင်ၽၢႆႇၼႆႉ သုမ်းဢဝ်ၼႃႇ။ ဢၼ်သုမ်းၼမ်လိူဝ်ၼၼ်ႉၼႃႇ ၵူၼ်းၶိူဝ်းတႆးဢႃႇၼႃႇ။ ၵေႃႈႁဵတ်းသိုၵ်းၶူဝ်းၶဵဝ်ၵေႃႈ လႆႈယိုဝ်းၶိုၼ်းတႆးၵူၺ်း၊ လႆႈႁဵတ်းသိုၵ်းၶူဝ်းလၢႆးၵေႃႈ လႆႈႁပ်ႉမိုဝ်းတႆး ၶိုၼ်းယိုဝ်းၶိုၼ်းတႆးၵူၺ်းၼႆ ၸွင်ႇမၼ်းတေပေႉပိူၼ်ႈလႆႈ ပေႉမူတ်းလႄႈၼႆ။ ၽူႈၶဵၼ်ႁဝ်းတႄႉ ပဵၼ်မၢၼ်ႈၵူၺ်းၼႆသေတႃႉၵေႃႈ ဢၼ်လၢႆလၢႆၶိူဝ်း လၢႆလၢႆၸုမ်း တီႈၶဝ်ၶႂ်ႈဢဝ်မိူင်းတႆး ၵေႃႇတင်ႈပဵၼ်မိူင်းၶဝ်ၼႆႉ မၼ်းမီးၼပ်ႉၸုမ်းမၼ်း ပေႃးဢမ်ႇၶႂ်ႈလႆႈၶဝ်လူး မိူဝ်ႈလဵဝ်မၼ်းၼမ်ၼႃႇလူး။ ႁဝ်းသုမ်းတဵမ်တဵမ်ဢႃႈၼႃႇ တႆးသုမ်းတဵမ်တဵမ်ဢႃႈ။ တေႃႇႁႂ်ႈၵူၼ်းပၼ်ႁႅင်းဝၢၼ်ႈႁႆးၶဝ်ဝႃႈ ၶူဝ်းလၢႆးၽိတ်း ၶူဝ်းလၢႆးၸိူင်ႉၼၼ်ၸိူင်ႉၼႆ သူၵႂႃႇပၼ်ႁႅင်းၶူဝ်းၶဵဝ်တဵမ်တဵမ်ၵေႃႈ ၵမ်းလိုၼ်းမႃး သူၵေႃႈလႆႈဢဝ်ၶိူၼ်းဢဝ်ယေးသူပၢႆႈၵၼ်ၵေႃႈၼႃႇ။ တူၺ်းလႄႈ ဢၼ်မၼ်းၸင်ႇဝႃႈ လၢႆလၢႆၸုမ်း လၢႆလၢႆၶိူဝ်း တီႈၶဝ်ယိုတ်းလႆႈၼၼ်ႉၼႆႉ ၶဝ်ဢဝ်မူတ်းယဝ်ႉၶႃႈလူး ၼႂ်းပိုၼ်ႉတီႈ။ လူဝ်ႇယွၼ်းငိုၼ်းၵေႃႈ ၶဝ်ယွၼ်းလႆႈတဵမ်တဵမ်ဢႃႈ၊ လူဝ်ႇယွၼ်းၶဝ်ႈၵေႃႈ ယွၼ်းလႆႈတဵမ်တဵမ်၊ လူဝ်ႇယွၼ်းၵူၼ်းၵေႃႈ ယွၼ်းလႆႈၼႃႇ။ ပေႃးဢမ်ႇပၼ်ၵေႃႈ လူဝ်ႇပၢႆႈၶႃႈၼႃႇ။ မိူၼ်ၸိူင်ႉတၢင်ႉယၢၼ်းၼႃႇ တၢင်ႉယၢၼ်းဢၼ်ၵဵပ်းသိုၵ်းၼႆႉ ပဵၼ်ၽႂ်ၶႃႈ။ ပဵၼ် UWSA ၸႂ်ႈၶႃႈၼႃႇ။ UWSA မၼ်းၵဵပ်းသိုၵ်းမႃး မၼ်းၵႂႃႇတိုၵ်းၽႂ်လႃႇ။ မၼ်းဢမ်ႇၸႂ်ႈတိုၵ်းၽႂ်ၶႃႈလူး။ မၼ်းမီးသိုၵ်းၼမ်တၢၼ်ႇႁိုဝ်ၵေႃႈ လႆႈပၢႆးမၢၵ်ႈမီးမၼ်းၼမ်တၢၼ်ႇၼၼ်ႉၼႃႇ။ မီးသိုၵ်းၼမ်တၢၼ်ႇႁိုဝ်ၵေႃႈ ၶႂၢၵ်ႈၼႃႈလိၼ်မၼ်းလႆႈၼမ်တၢၼ်ႇၼၼ်ႉၼႃႇ ၼႃႇ။ ၵမ်းၼႆႉ ပေႃးမၼ်းမီးသိုၵ်းၼမ်တၢၼ်ႇႁိုဝ်ၼႆ ဢူၺ်းလီမၼ်းၼၼ်ႉ ၶႅၼ်းၼမ်တၢၼ်ႇၼၼ်ႉၼႃႇ။ တူၺ်းၶႃႈလႄႈ ၶဝ်ၼႆႉ ၶဝ်မႃးၼႆႉ ၶဝ်ၵဵပ်းသိုၵ်း။ ၵမ်းၼႆႉ ပေႃးဝႃႈၵဵပ်းသိုၵ်းၼႆ ၵူၼ်းမိူင်းဢမ်ႇပေႃးပၢႆႈ မၼ်းၸင်ႇၶဝ်ဝႃႈၼႃႇ ၵူၼ်းမိူင်းဢမ်ႇပေႃးပၢႆႈ ယွၼ်ႉပိူဝ်ႈသင် မၼ်းလႆႈၵႂႃႇတိုၵ်းၽႂ်လူး။ ပေႃးၵႂႃႇႁဵတ်းသိုၵ်းၶူဝ်းၶဵဝ်ၵေႃႈ လႆႈၵႂႃႇတိုၵ်းၶူဝ်းလၢႆး ပေႃးလႆႈႁဵတ်းသိုၵ်းၶူဝ်းလၢႆး လႆႈတိုၵ်းၶူဝ်းၶဵဝ် ၼႃႇ တိုၵ်းမၢၼ်ႈၼႆႉ ဢမ်ႇၸၢင်ႈတိုၵ်း။ ဢၼ်ၼႆႉသမ်ႉ တေႁဵတ်းဢဝ်တႆး တေႁဵတ်းႁႂ်ႈတႆးႁဝ်း မီးႁႅင်းၸႂ်လႆႈၸိူင်ႉႁိုဝ်ၶႃႈ ၼႃႇ။ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈ ပိူၼ်ႈမႃးတိုၵ်းၵၼ်ဝႃႈၼႆ တႆးတႄႉ ဢမ်ႇၵဵဝ်ႇၶွင်ႈၼႃႇ ပၢင်တိုၵ်းၵၼ်ၼၼ်ႉ ၼႃႇ။ ၵူၺ်းၵႃႈ ၵူၼ်းမိူင်းၼႆႉ ဢမ်ႇၵဵဝ်ႇၶွင်ႈၼႆ မၼ်းဝႃႈလႆႈၶႃႈလူး။ ၸိူင်ႉပီႈၼွင်ႉဝဵင်းၼွင်ၶဵဝ်ၶဝ် မိူဝ်ႈၵူႈပွၵ်ႈ ၶူဝ်းလၢႆးယူႇ ၸွင်ႇၶဝ်မႆႈၸႂ်သင်၊ ၶဝ်ဢမ်ႇလိူတ်ႇလွၼ်ႉမႆႈၸႂ်သင် ၼႃႇ။ ၶူဝ်းၶဵဝ်ယူႇၵေႃႈ ၶဝ်ဢမ်ႇလိူတ်ႇလွၼ်ႉမႆႈၸႂ်သင်။ မိူဝ်ႈလဵဝ် TNLA မႃးယူႇၶူဝ်းၶဵဝ် ၶူဝ်းၶဵဝ်ၵေႃႈ ဢႅပ်ႇတေယူႇၽွင်ႈ ယဝ်ႉ ၼွင်ၶဵဝ်တႄႉၼႃႇ မိူဝ်ႈၵူႈပွၵ်ႈ ၶဝ်တိုၼ်းယူႇဝႆႉၶႃႈၼႃႇ။ ၵူၺ်းၵႃႈ RCSS ဢမ်ႇမီးတင်းၼၼ်ႉ။ ၵမ်းၼႆႉ ပေႃးၼႂ်းပိုၼ်ႉတီႈၼၼ်ႉ မီးပၢင်တိုၵ်းၵၼ်ၼႆ ၸွင်ႇမၼ်းၵဵဝ်ႇၶွင်ႈၵူၼ်းမိူင်းၶႃႈၼႃႇ။ မၼ်းၵဵဝ်ႇၶွင်ႈပၢင်တိုၵ်းၵၼ်ၼႆ ၵူၼ်းမိူင်းဢမ်ႇၵဵဝ်ႇၶွင်ႈ ၵူၺ်းၵႃႈဝႃႈ ပၢင်တိုၵ်းၼၼ်ႉ မႃးၵဵဝ်ႇၶွင်ႈၶဝ် ၶဝ်ၵေႃႈလႆႈပၢႆႈ ယွၼ်ႉဝႃႈ ပေႃးမီးဝၢၼ်ႈၵူၼ်းတီႈလႂ်ၼႆ သိုၵ်းၵေႃႈတေၶဝ်ႈဝၢၼ်ႈၼၼ်ႉၼေႃႈ။ ယွၼ်ႉတွၼ်ႈတႃႇသင်ၶႃႈ တွၼ်ႈတႃႇတေၶဝ်ႈၵဵပ်းဢဝ်ၶဝ်ႈၼႆႉ ဢဝ်ငိုၼ်းၼႆႉ တႃႇတေဢဝ်ၶၢဝ်ႇၼႆႉ ၼႃႇ။ ၵမ်းၼႆႉ တွၼ်ႈတႃႇတေဢဝ်ႁဵတ်းႁူဝ်ႉၼႃႇ ဢဝ်ၶွင်ဢလူဝ်ႇမၼုတ်ႉၼၼ်ႉ ဢဝ်ၵူၼ်းမိူင်းႁဵတ်းႁူဝ်ႉၼႃႇ။ ပေႃးသူမႃးယိုဝ်းၵေႃႈ ႁဝ်းလႅၼ်ႈၶဝ်ႈၼႂ်းဝၢၼ်ႈၼႆႉ ပိူၼ်ႈၵေႃႈမၢၵ်ႇလူင်ပွႆႇသႂ်ႇပႃးၼႂ်းဝၢၼ်ႈၼႆႉ ပေႃးလွတ်ႈၵေႃႈလွတ်ႈ လွတ်ႈၵေႃႈပႃးတၢႆၼႃႇ။ ၵူၼ်းမိူင်းဢဝ်ပၢႆႈ ဢဝ်ႁင်းဢဝ် ဢမ်ႇတၼ်းဢဝ်သင်လႆႈၼႃႇ။ မၢင်ၵေႃႉတၼ်းလႆႈၶူဝ်းၸပ်းတူဝ်ဝႆႉဢႃႉၼႃႇ။ ဢၼ်ၼၼ်ႉ ယၢပ်ႇၵိၼ်ဢဝ်ၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ မၢၼ်ႈၼႆႉ မၼ်းၸူၼ်ၼႃႇ ထီႇဢႅၼ်ႇဢႄႇလ်ၶဝ်ၵေႃႈမီးတရူၼ်းၼႃႇ ၶဝ်ၵေႃႈပွႆႇလႆႈၼႃႇ။ မၢၼ်ႈၵေႃႈမီးတရူၼ်းၼႃႇ ပွႆႇသႂ်ႇလႆႈ။ ၵမ်းၼႆႉ သိုၵ်းတႆးသမ်ႉ ပေႃးၶူဝ်းလၢႆးယူႇဝႆႉ ၶူဝ်းၶဵဝ်မိူဝ်းလိုပ်ႈ ၵမ်းၼႆႉ ၶူဝ်းလၢႆးဢမ်ႇယူႇဢႃႉ ၶူဝ်းၶဵဝ်ၵေႃႈ သမ်ႉဢမ်ႇၵႂႃႇႁဵတ်းသင်ၼႃႇ ပႂ်ႉၵွတ်ႇၵႆႇပႂ်ႉတူၺ်း။ ပေႃးၵူၼ်းမိူင်းပၢႆႈမႃးၵေႃႈ ႁဝ်းၵႂႃႇၸွႆႈၵူၼ်းတႆးပၢႆႈၽေး မႂ်းလူဝ်ႇၵႅတ်ႇၶႄမိူင်းပႆႇလႆႈပၢႆႈၽေး မႂ်းၵႂႃႇပႂ်ႉၵႅတ်ႇမိူင်းပၢႆႈၽေးၵူၺ်း ၼႃးမၼ်းလႆႈႁဵတ်းဢဝ် ႁႆႈမၼ်းလႆႈႁဵတ်းဢဝ် မၼ်းပေႃးသုမ်းၼမ်ၼႃႇယဝ်ႉ မႂ်းၵႂႃႇၸွႆႈမၼ်းၵေႃႈ တေပွင်ႇသင်ဢဝ် မၼ်းပေႃးသုမ်းၼမ်ၼႃႇယဝ်ႉၼႃႇ။ ဢၼ်ၼႆႉ ႁဝ်းမႃးႁၼ်ၸိူဝ်ႉၶိူဝ်းတႆးႁဝ်း ယူႇယူႇၶႃႈၵၼ် ယူႇယူႇတိုၵ်းၵၼ် ယူႇယူႇပွႆႇၶၢဝ်ႇယိုဝ်းၵၼ်ၼႃႇ မၼ်းၸိုဝ်ႈတႆးႁဝ်း ၶႂ်ႈႁၼ်ၶႂ်ႈငိၼ်းသေယဝ်ႉ ၸိူဝ်းၼႆႉၼႃႇ မၼ်းလီသုတ်းသဵင်ႈၼႃႇယဝ်ႉ တႄႉတႄႉမၼ်း။ ႁဝ်းတူၺ်းငဝ်းလၢႆးၵူႈၽၢႆႇဢႃႇ မႃးတူၺ်းတၢင်း RCSS ၵေႃႈ မၼ်း သိုၵ်းၼႆႉ မႃးလၢႆၸုမ်းၵၼ်ၶႃႈလူးၼႆႉ မိူဝ်ႈလဵဝ်ၼႆႉ ၽုတ်းၶိုၼ်ႈ ၽုတ်းၶိုၼ်ႈလူးၼႆႉ သိုၵ်းၼႆႉၼႃႇ။ RCSS ၵေႃႈ တေၵႂႃႇႁၢမ်ႈၸုမ်းလႂ်ၵေႃႈ ဢမ်ႇလႆႈလူး မိူဝ်ႈလဵဝ် ယွၼ်ႉႁင် ပေႃးၵႂႃႇႁၢမ်ႈၸုမ်းၼႆႉၼႆ ၸုမ်းၼၼ်ႉၵေႃႈ ၵႂႃႇႁူမ်ႈတင်းပုၼ်ႉၼႆ မႃးမၢင်ႈထႅင်ႈၼႃႇ ၵႃႈလႆႈ ဢမ်ႇႁၢမ်ႈဢႃႈ သူၵႂႃႇလႂ်ၵေႃႈၵႂႃႇလႃႈ ယူႇႁဵတ်းၼၼ်ၵႂႃႇၵႃႈႁဝ်းၼႃႇ။ ပေႃးသူပေႉၵိၼ်ၵူၼ်းမိူင်းၵေႃႈ မေႃဢွၵ်ႇၶၢဝ်ႇၸွမ်းႁႂ်ႈယဝ်ႉဢႃႈၼႃႇ။ ၵမ်းဝႃႈ သိုၵ်းၸုမ်းၼႆႉ မႃးပေႉၵိၼ်ၵူၼ်းမိူင်းဢႃႈ သိုၵ်းၸုမ်းၼႆႉ မႃးပေႉၵိၼ်ၵူၼ်းမိူင်း ဢွၵ်ႇၶၢဝ်ႇႁႂ်ႈယဝ်ႉဢႃႈၼႃႇ။ ၵမ်းၼႆႉ ပိူၼ်ႈယွၼ်းၶဝ်ႈယွၼ်းၼမ်ႉဝႃႈ ယွၼ်းၵူၼ်းဝႃႈ ဢွၵ်ႇၶၢဝ်ႇႁႂ်ႈယဝ်ႉဢႃႈ။ ၵမ်းၼႆႉ ပေႃးလူဝ်ႇသိုၵ်းမႃး သမ်ႉတေၵဵပ်းတီႈလႂ် ၵမ်းၼႆႉ ပေႃးႁဝ်းမီးၼႃႈတီႈဢႃႈၼႃႇ မိူဝ်ႈႁဝ်းမီးၼႃႈတီႈ ႁဝ်းသမ်ႉဢမ်ႇၵႅတ်ႇၶႄ။ ၵမ်းၼႆႉ ပေႃးမၼ်းမႃးဢဝ်လႆႈ ႁဝ်းတေမိူဝ်းၵဵပ်းသိုၵ်းၵေႃႈ မိူဝ်းႁႃပၢၼ်ႇၽိတ်းပိူၼ်ႈၼႆႉၼႃႇ ၵမ်းၼႆႉ မိူၼ်ၸိူင်ႉ TNLA ၶဝ်ယိုတ်းလႆႈဢႃႈ။ SSPP မိူဝ်းၵဵပ်းသိုၵ်းၵၼ်ၼႆ TNLA ၵေႃႈ မၼ်းၶႅၼ်ႇလႆႈလူး ယွၼ်ႉပိူဝ်ႈမၼ်းပဵၼ်ၼႃႈတီႈမၼ်းဢဝ်လူး မၼ်းဢုပ်ႉပိူင်ႇလႆႈ မၼ်းယိုတ်းလႆႈၼႃႇ။ ၵမ်းၼႆႉ ၼႂ်းၼႃႈတီႈ SSPP ၼႆႉၵေႃႈ TNLA ၶဝ်ၵေႃႈၵဵပ်း ၶဝ်ၵေႃႈဢမ်ႇလႆႈလူး ၶဝ်ဢမ်ႇပၼ်လူး။ တွင်းဝႃႈ ၵူႈၽၢႆႇ ၵူႈၽၢႆႇ ပေႃးမၼ်းမီးႁႅင်းသိုၵ်းဢဝ်ၼႃႈတီႈယဝ်ႉၼႆ မၼ်းၶႂ်ႈပၼ်ၽႂ်မႃးၵဵပ်းသိုၵ်း ၵဵပ်းၶွၼ်ႇၼႂ်းၼႃႈတီႈၸဝ်ႈၵဝ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ SSPP ၼႆႉ ယွမ်းတိုၵ်းၽွမ်ႉတႃႇသေႇ တွၼ်ႈတႃႇတေတိုၵ်းတႆး။ ၵူၺ်းၵႃႈ ပေႃးပဵၼ်တၢင်ႇမူႇတၢင်ႇၸုမ်းတႄႉ ဢမ်ႇႁတ်း။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈမၼ်းထွမ်ႇပေႃႈလဵင်ႉလူင်မၼ်း တၢင်းမိူင်းၶႄႇၵူၺ်းၼႃႇ၊ မၼ်းထွမ်ႇပေႃႈလဵင်ႉလူင်မၼ်း တၢင်းၼၼ်ႉၵူၺ်း။ ဝႃႈမိူင်းတႆးၼႆႉ ၶႂ်ႈသုမ်းသုမ်းဢႃႈ။ ၶိူဝ်းတႆးၼႆႉ ၶႂ်ႈပၢႆႈပၢႆႈဢႃႈ။ ပေႃးႁဝ်းလႆႈၵႃႉမႆႉၶၢႆတွၵ်ႇ ႁႂ်ႈပေႃးၸူဝ်ႈလုၵ်ႈၸူဝ်ႈလၢၼ်ႁဝ်းၼႆႉ ၸူဝ်ႈၵူၼ်းၼႂ်းႁိူၼ်း ၸူဝ်ႈလုၵ်ႈၸူဝ်ႈလၢၼ်ၼႂ်းႁိူၼ်းႁဝ်းၼႆႉ ပေႃးၵူၼ်းမိူင်းႁဝ်းပဵၼ်သင်ၼၼ်ႉ ဢမ်ႇသူၼ်ၸႂ်။ ပေႃးမၼ်းသူၼ်ၸႂ်လွင်ႈၸိူဝ်းၼၼ်ႉၼႆ လွင်ႈတိုၵ်းၵၼ်ၼႆႉ ၸွင်ႇတေၵိူတ်ႇၶိုၼ်ႈၶႃႈ ၼႂ်းတႆးႁဝ်းၶႃႈၼႆႉ ဢမ်ႇၵိူတ်ႇၶိုၼ်ႈ။ မၢင်ပိုၼ်ႉတီႈထုၵ်ႇလီထွႆပၼ်ၵၼ်ၵေႃႈ လူဝ်ႇထွႆပၼ်ၵၼ် ဢမ်ႇၸႂ်ႈၼႆၼႃႇ။ ပေႃးဝႃႈဝဵင်းၼႆႉ မၼ်းလႅပ်ႈတိုၵ်းၵၼ်ယဝ်ႉၼႆၵေႃႈ ဢမ်ႇလူဝ်ႇၵႂႃႇ။ မိူဝ်ႈလဵဝ်ၼႆႉ ဢၼ်တၢင်းၶွင်ၼႆႉ ၶူဝ်းၶဵဝ်ၼႆႉ သင်ဝႃႈမၼ်းၵုမ်းၵမ်လႆႈၵူႈဝဵင်းဝဵင်းၼႆႉ မၼ်းလႆႈၼမ်လိူဝ်ၶူဝ်းလၢႆးတႄႉတႄႉလူး။ မိူင်းတႆးပွတ်းၸၢၼ်းၼႆႉ မၼ်းၵိၼ်မႃးၼမ်ၵႃႈႁိုဝ်ၼႃႇ။ မိူင်းၵိုင် လၢႆးၶႃႈ မိူင်းၼွင် ၵေးသီး ၼၼ်ႉ ၸိုင် မိူင်းတႆးပွတ်းၸၢၼ်းဢႃႈ တေႃႇထိုင်မိူင်းသူႈ မိူင်းတႆးပွတ်းၸၢၼ်းဢႃႈ လၢႆၶႃႈလူး။ မိူင်းတႆးပွတ်းၸၢၼ်းဢႃႈ လၢႆၼႃႇ ၼႆႉ တီႈမၼ်းမႃးၵိၼ်ၵႂႃႇၼႃႇ။ ၶူဝ်းလၢႆးၵေႃႈ ဢမ်ႇၸႂ်ႈမိူဝ်းယုင်ႈသင်ဢဝ်ၸိူင်ႉၼႆ။ မၼ်းသမ်ႉႁူမ်ႇလူမ်ႈပၼ်လႆႈၼႃႇ ၸိူင်ႉၼႆ မီးပၢင်တိုၵ်းၶႃႈၼႃႇ။ မိူင်းသူႈၼႆႉၵေႃႈ မီးပၢင်တိုၵ်းသင်ႁႅင်းလႄႈ ၵူၼ်းမိူင်းပီႈပၢႆႈၼမ်ၼႃႇ။ ၵေးသီးၼႆႉၵေႃႈ မီးပၢင်တိုၵ်းသင်ႁႅင်း ၵူၼ်းမိူင်းပီႈပၢႆႈၼမ်။ မိူင်းၵိုင်ၼႆႉၵေႃႈ မီးပၢင်တိုၵ်းသင်ႁႅင်းလႄႈ ၵူၼ်းမိူင်းပီႈပၢႆႈၼမ်။ ယွၼ်ႉပိူဝ်ႈၵူၼ်းလူင် SSPP ၼၼ်ႉ ဢမ်ႇမီးၸႂ်ႁၵ်ႉၼိူဝ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းလႄႈ ဢမ်ႇတူၺ်းထိုင်ၵႅတ်ႇၶႄလုမ်းလႃးပႂ်ႉပႃးပၼ်တီႈၼႆႈ ၵူၼ်းမိူင်းၼႆႉ ဢွၼ်ၵၼ်ပၢႆႈၼႃႇ။ ႁႅင်းမိူဝ်ႈလႄႈ RCSS ယူႇၼႆႉ RCSS ၵေႃႈ ဢမ်ႇၸႂ်ႈလူင်ပွင်ၸိုင်ႈ ႁႅင်းလႄႈ မိူဝ်ႈမၼ်းယူႇမိူင်းၵိုင် မိူဝ်ႈမၼ်းယူႇၵေးသီး ႁႅင်းလႄႈ ၵူၼ်းမိူင်းဢမ်ႇပၢႆႈၼႃႇ။ ပၢႆႈၵေႃႈပၢႆႈဢေႇ ဢမ်ႇၸႂ်ႈဝႃႈ ဢၼ်မႃးမိူင်းထႆးၼႆႉ မၼ်းမီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈမႃးမူတ်း မၼ်းယူႇဝႆႉၵူၼ်းတၢင်းလင်မၼ်း။ ပေႃးပေႃႈမႄႈမၼ်းမႃးၵေႃႈ လုၵ်ႈလၢင်းယူႇဝႆႉၼႃႇ။ ပေႃးပေႃႈမႄႈမႃးၵေႃႈ လုၵ်ႈလၢင်းယူႇဝႆႉ၊ ပေႃးလုၵ်ႈလၢင်းမႃးၵေႃႈ ပေႃႈမႄႈယူႇဝႆႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈ လုၵ်ႈလၢင်းမႃး ပေႃႈမႄႈမႃး ပူႇၼၢႆးပၢႆႈမႃးထႅင်ႈဢႃႈၼႃႇ။ ထွၼ်သဝ်ႁိူၼ်းၼႆႉ မႃးႁင်းၽႂ်ႁင်းမၼ်း ဢၼ်ၼႆႉ ႁဝ်းပေႃးသုမ်းၼမ်ၼႃႇယဝ်ႉ။ ပီႈၼွင်ႉၶဝ်ဝႃႈ ၸဝ်ႈယွတ်ႈသိုၵ်းၵေႃႈ ၵုမ်ႇဢဝ်ငိုၼ်းသေ ၵုမ်ႇလူႇၵူၺ်းၼႆ ဢၼ်ၼၼ်ႉၵေႃႈ မႅၼ်ႈဢဝ်ဢဵင်ႇၵဝ်ၶႃႈၼႃႇ။ ဢၼ်ၼၼ်ႉ ၶႃႈၵေႃႈ တိုၵ်ႉလၢတ်ႈၵႂႃႇ မိူဝ်ႈဝႃးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မိူဝ်ႈ RCSS ယူႇၼၼ်ႉ ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉ ဢမ်ႇပၢႆႈၵႂႃႇမိူင်းၶႄႇမိူင်းထႆးၵေႃႈ မၼ်းပၢႆႈၵႂႃႇ ၵူၺ်းၵႃႈ မၼ်းထွၼ်သဝ်ႁိူၼ်းမၼ်းၵႂႃႇ မၼ်းၵႂႃႇတၢင်းႁိူၼ်း မၼ်းၵႂႃႇတွၼ်ႈတႃႇၵူၼ်းႁႃငိုၼ်းၼႆႉ သူင်ႇငိုၼ်းမႃး ၸွႆႈတၢင်းလင်ၵူၺ်း မိူဝ်ႈၼၼ်ႉၼႃႇ။ ၵူၼ်းဢၼ်ပိူၼ်ႈမႃးမီးငိုၼ်းမိူင်းထႆးၼႆႉၵေႃႈ မိူဝ်းဢွၼ်ၵၼ်သိုဝ်ႉတီႈလိၼ်တီႈႁႆႈတီႈၼႃး မိူဝ်းၶႂၢၵ်ႈဢဝ်ၼႃႈလိၼ် ႁဵတ်းႁႆႈႁဵတ်းသူၼ်ၼႆႉ ၼမ်ပႄႇၸႂ်ၼႃႇ။ မိူဝ်ႈလဵဝ်ၼႆႉ သူၼ်ၼႆႉ ပိူၼ်ႈႁၢမ်ႈမူတ်းဢႃႈၼႃႇ တင်းမိူင်းၼွင်မိူင်းၼၢင်း ၵေးသီး မိူင်းၵိုင် မိူင်းသူႈ သူၼ်မၢၵ်ႇမႆႉမၢၵ်ႇတွၵ်ႇ သူၼ်မၢၵ်ႇမွၼ်းဝႃႈ သူၼ်မၢၵ်ႇၽိူင်းဝႃႈ သူၼ်မၢၵ်ႇၽိူင်းၸႂ်ႈ သူၼ်မၢၵ်ႇဝၢဝ်းဝႃႈ သူၼ်ၼဵင်ႈဝႃႈ သူၼ်မၢၵ်ႇၵဵင်ႈဝႃႈ ပေႃးႁၢမ်ႈသဵင်ႈဢဝ်မူတ်းလႄႈ ယွၼ်ႉမိူဝ်ႈႁၢင်ႈႁႃႉ။ ဢၼ်ၼၼ်ႉ SSPP ၼႆႉ မၼ်းမီးတႃမေႃတူၺ်း မီးႁူမေႃထွမ်ႇ မီးဢွမ်မေႃဝူၼ်ႉ ၸင်ႇလႆႈဝႃႈ ပၼ်ႁႃမၼ်းၵိူတ်ႇၶိုၼ်ႈၸိူင်ႉၼႆ။ တႄႇဝႃႈ ၶၢဝ်းထိုင်လၢတ်ႈဝႃႈ မိူဝ်ႈ RCSS ယူႇၼႆႉ မၼ်းၸႂ်ႈဝႃႈ မိူဝ်းပူၵ်းပွင်သင်ၵၼ်ၵေႃႈ ဢၼ်ၸႂ်ႈလႆႈ မၼ်းၸႂ်ႈလႆႈပူၵ်းပွင်သင်ၼႃႇ။ မၼ်းဢၼ် RCSS မိူဝ်းႁဵတ်းပၼ်ၼႆႉ ၼိုင်ႈ ဢဝ်ၵူၼ်းၼွၵ်ႈမိူင်းၶဝ်ႈမိူဝ်းႁေ မိူဝ်းႁႃသွၼ်ပၼ် ၵူၼ်းၼုမ်ႇၵူၼ်းၵမ်ႇၶဝ် ၼိုင်ႈၼႆႉ ႁူင်းႁဵၼ်းၸိူဝ်ႉၸၢတ်ႈၼႃႇ ၶဝ်မိူဝ်းႁဵတ်းၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ႁဵတ်းၼမ်ၼႃႇ။ သွင်မႃးၵေႃႈ ၵူၼ်းယိင်းဢွၼ်ႇႁိုဝ် ႁႂ်ႈပေႃးမီးၼႃႈၵၢၼ် သွၼ်ပၼ်ၽၢႆႇမေႃယႃ ၽၢႆႇသမ်းၶဵမ် ၶဝ်မိူဝ်းႁဵတ်းပၼ်ၼမ်ၼႃႇ။ ၵူၼ်းဝၢၼ်ႈၼွၵ်ႈၼႃးပၢင်ႇၼႆႉ မေႃသမ်းၶဵမ်ၵၼ်ၼမ်ၼႃႇ မၼ်းၵေႃႈၼႃႇ။ မိူဝ်ႈလဵဝ်ၼႆႉ SSPP ၵေႃႈလူင်းၵႂႃႇလွင်ႈၸိူဝ်းၼၼ်ႉလႄႈၼႃႇ။ မၼ်းမိူဝ်ႈလဵဝ်ၼႆႉ ၶဝ်ၵေႃႈလူင်းၵႂႃႇ လူင်းဢဝ်ၵေႃႈ ၶဝ်လူင်းသွၼ်ပၼ် ၶဝ်လူင်းဢဝ်ၵူၼ်းၶဝ်ၼႆႉၵႂႃႇသမ်းၶဵမ်ပၼ် မီးယူႇၸိူဝ်းၼၼ်ႉလႄႈၼႃႇ။ ၵေႃႈႁႂ်ႈၶဝ်လူင်းဢဝ်ၵူၼ်းတၢင်ႇမိူင်းၶဝ်မႃးသွၼ်ပၼ်ပိင်ႇၺႃႇၸိူဝ်းၼၼ်ႉမီးၼႃႇ။ ဢၼ်ၼၼ်ႉမၼ်းပဵၼ်ပၼ်ႁႃ မၼ်းတႅၵ်ႇတၢင်ႇၵၼ် မၼ်းပႅၵ်ႇပိူင်ႈၵၼ် ၼႂ်းဝူင်ႈၵၢင်တပ်ႉသိုၵ်းသွင်ၸုမ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႆႉ တႄႉတႄႉတႄႉ ႁဝ်းၶႂ်ႈႁၼ်တပ်ႉသိုၵ်းတႆးႁဝ်းၼႆႉ မၼ်းၽွမ်ႉၵၼ်ၼႆႉ လွင်ႈၶၢဝ်ႇဢၼ်တိုၵ်းၵၼ်ၼၼ်ႉ ထတ်းထွင်တူၺ်းလီလီၵွၼ်ႇ။ တီႈမၼ်းတိုၵ်းၵၼ်ၼၼ်ႉ မၼ်းတိုၵ်းၵၼ်ယွၼ်ႉလူၺ်ႈလွင်ႈဢီႈသင်တႄႉတႄႉၼႃႇ။ ႁႂ်ႈၵူၼ်းတၢင်းတႂ်ႈမၼ်းလႆႈဢုပ်ႇၵၼ်ၵွၼ်ႇ၊ ယႃႇပေၵိုင်ႉၵၢင်ႉဢဝ်ၶၢဝ်ႇၼႆႉမႃးပွႆႇၵမ်းလဵဝ်။ ဢၼ်ၼၼ်ႉ SSPP ပေႃးဝႃႈမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းတႄႉတႄႉၼႆႉ မၼ်းလူဝ်ႇလႆႈထတ်းတူၺ်းလီၼႆႉၼႃႇ။ ၵမ်းၼႆႉ ပေႃးဝႃႈ SSPP ပေႃးမႃးပွႆႇပုပ်ႉၼႆ တႆးလွတ်ႈလႅဝ်းၶိုၼ်းမႃးပွႆႇထႅင်ႈၼႆ မၼ်းႁၢင်ႇၵၼ်ၵႂႃႇတႄႉတႄႉလႃႇ ၵမ်းၼႆႉၼႃႇ။ ဢၼ်ဝႃႈသိပ်းႁႂ်ႈငီႇ သိပ်းႁႂ်ႈမၼ်းငီႇ ယႃႇပေဝီႇႁႂ်ႈမၼ်းႁၢင်ႇၼႆ မၼ်းဢမ်ႇၸႂ်ႈၸိူင်ႉၼၼ်ယဝ်ႉၼႃႇ။ ၸင်ႇလႆႈဝႃႈ ပေႃးပဵၼ်လႆႈတႄႉ တႆးလွတ်ႈလႅဝ်း ပႆႇလူဝ်ႇမႃးတွပ်ႇတူဝ်ႈၼႃႇ လွင်ႈၶၢဝ်ႇၼႆႉ ပွႆႇႁႂ်ႈမၼ်းယဵၼ် ပွႆႇ SSPP ၽူႈၶၢဝ်ႇလႆႈၵွၼ်ႇ။ မၼ်းၸႂ်ႈလွင်ႈတႄႉမၼ်း မွၵ်ႈၵႃႈႁိုဝ်ၼေႃႈ။ ၵမ်းၼႆႉ ၵူၼ်းဢၼ်ယူႇၼိူဝ်ဢွၼ်ႇလၢႆး လၢတ်ႈၸွမ်းမႃးတႄႉ မၼ်းတိုၼ်းလၢတ်ႈၸွမ်းဢေႃႈ ယွၼ်ႉပိူဝ်ႈသင် တၢင်းပုၼ်ႉၵေႃႈ မီးၵူၼ်းပၼ်ႁႅင်း၊ တၢင်းၼႆႉၵေႃႈ မီးၵူၼ်းပၼ်ႁႅင်းၼေႃႈ။ ဢၼ်ပၼ်ႁႅင်းၼၼ်ႉ ဢမ်ႇၸႂ်ႈၵူၼ်းသိုၵ်းပၼ်ႁႅင်းၼႃႇ ႁဝ်းၼႆႉၼႃႇ။ ၵူၼ်းသိုၵ်းၵေႃႈ မႃးပၼ်ႁႅင်းၶဝ်ၵေႃႈ ဢမ်ႇမီးငဝ်ႈ။ ဢၼ်ပၼ်ႁႅင်းၼႆႉတႄႉ ၵမ်ႈၼမ်ၼႆႉ ပဵၼ်ၵူၼ်းမိူင်း တီႈႁဝ်းၺႃးတူဝ်ထူပ်းၼႃႇ၊ ႁဝ်းႁၼ်ၵူၼ်းၼႂ်းပိုၼ်ႉတီႈ ၵူၼ်းဢၼ်လုၵ်ႉၼႂ်းပိုၼ်ႉတီႈမႃး မႃးၺႃးၵၼ်တင်းမိူင်းထႆးၼႆႉၵေႃႈ မၼ်းၼမ်ၼႃႇ၊ ဢၼ်ထူပ်းၺႃးတူဝ်ထူပ်းမႃး။ ႁဝ်းၶႃႈမႃးလၢတ်ႈၸိူင်ႉၼႆ ၵမ်ႈၼမ်ၼႆႉ မၼ်းပဵၼ်လွင်ႈတႄႉ ဢမ်ႇၸႂ်ႈႁဝ်းဝႃႈ မႃးဝႃႈၽၢမ်းပဵၼ်ၼႃႇ၊ မၼ်းပဵၼ်လွင်ႈတႄႉၵမ်ႈၼမ် ဢၼ်ႁဝ်းၶႃႈဢွၵ်ႇမႃးလၢတ်ႈဢဝ်ၼႆႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ဢၼ်ႁဝ်းၶႃႈၶႂ်ႈႁၼ်တႄႉၼႆႉ ၶႂ်ႈႁၼ်တႆး ယႃႇပေတိုၵ်းၵၼ်ၼႆၵေႃႈ ၽွမ်ႉႁူမ်ႈၵၼ်ၼႆႉ လီတီႈသုတ်းယဝ်ႉ။ ၶူဝ်းလၢႆးၵေႃႈ ဢမ်ႇၸႂ်ႈထေႇဝတႃႇ တႃႇတေၵႅတ်ႇၶႄၸုမ်းလႂ်ၸုမ်းလဵဝ်လႆႈ မၼ်းပဵၼ်။ ၶူဝ်းၶဵဝ်ၵေႃႈ ဢမ်ႇၸႂ်ႈထေႇဝတႃႇ တႃႇတေၵႅတ်ႇၶႄလႆႈမိူင်းတႆးႁဝ်းၶႃႈၼၼ်ႉ လၢႆၸႄႈဝဵင်းယဝ်ႉ ၼပ်ႉတင်ႈတႄႇလႅၼ်လိၼ်မိူင်းၶႄႇမႃး တေႃႇထိုင်လႅၼ်လိၼ်မိူင်းတႆးပွတ်းၸၢၼ်းၼႆႉ ပိူၼ်ႈပေႃးၶၢမ်ႈၵႂႃႇသဵင်ႈယဝ်ႉၼႃႇ။ ဢၼ်ၶူဝ်းၶဵဝ်ယူႇလႆႈ ယူႇလႆႈ ဝဵင်းဢိတ်းဝဵင်းဢွတ်းဢႃႉ မၼ်းမီးဢႃႇၼႃႇတၢင်းၵၢၼ်မိူင်း မီးဢႃႇၼႃႇတၢင်းၵၢၼ်သိုၵ်းသင်သေမဵဝ်းၶႃႈလူး ၸိူဝ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ လွင်ႈဝႃႈ ၽိူဝ်ႇတေဢဝ်မႃႇၼႃႉႁဵတ်းႁူဝ် တၢင်းၵူဝ်ထူဝ်းၼႃႈၼႆႉ တႃႇတူၺ်းႁၼ်ထိုင်ၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၸၢတ်ႈႁဝ်းၶႃႈသေလႄႈ ဝူၼ်ႉမႄးၵႄႈၶႆဝႆးဝႆးလႆႈတေလီယူႇ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပၼ်တပ်ႉသိုၵ်းႁဝ်းၶႃႈၼႃႇ။ ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈ ႁၢႆၸႂ်ဢွၵ်းဢေႃၽွင်ႈၼႃႇ။ ၵိၼ်ၶဝ်ႈႁႂ်ႈလၵ်း ၵိၼ်ၽၵ်းႁႂ်ႈယႂ်ႇၽွင်ႈ ယႃႇပေလပ်းႁူလပ်းတႃ ၵႄႈၼႃႇ ၵႄႈၼႃႇ ၸိုဝ်ႈၼႃႇ ၸႂ်ႈၼႃႇ ၼႃႇ ယႃႇပေယွင်ႈဢၢမ်းမဵဝ်းၼၼ်ႉၵူၺ်းၼႃႇ ႁႂ်ႈမေႃလဵပ်ႈႁဵၼ်းတူၺ်းလီလီၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်မႃး ၸိူဝ်ႉၶိူဝ်းတႆးႁဝ်းၶႃႈ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇ ဝၼ်းမိူဝ်းၼႃႈ ဝၼ်းၼၼ်ႉၵေႃႈ ယူႇတီႈတပ်ႉသိုၵ်းတႆးႁဝ်းၶႃႈ တေဢဝ်မႃႇၼႃႉၶဵင်ႇတႃႉၵၼ်သေလႄႈ ဢဝ်ၵူၼ်းမိူင်းႁဝ်းၶႃႈ ပဵၼ်ယိူဝ်ႇဝႆႉႁိုဝ် ဢၼ်ဝႃႈၼၼ်ႉၵေႃႈ ယူႇတီႈတပ်ႉသိုၵ်းႁဝ်း တင်းသွင်မူႇသွင်ၸုမ်း လဵပ်ႈႁဵၼ်းထတ်းသၢင်လီလီၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းၼႆႉသေလႄႈမႃး လဵပ်ႈႁဵၼ်းထတ်းသၢင်ၵႂႃႇၸွမ်းၵၼ်ၼႆႉ ဢၼ်လႂ်တီႈလၢတ်ႈၵႂႃႇ ဢမ်ႇပေႃးထုၵ်ႇႁူမႅၼ်ႈၸႂ်ၵေႃႈ တေမီးယူႇၽွင်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈသင်လႃႇၼႆ လွင်ႈတႄႉၼၼ်ႉၶႃႈၼႃႇ လွင်ႈတႄႉၼႆႉ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ မၼ်း မၢင်ၵေႃႉမၼ်းႁပ်ႉလႆႈလွင်ႈတႄႉၼၼ်ႉၶႃႈၼႃႇ။ ပေႃးဢမ်ႇႁပ်ႉလႆႈလွင်ႈတႄႉ တႃႇတေဝူၼ်ႉမႄးပဵၼ်ဢၼ်လီတႄႉ မၼ်းပဵၼ်လႆႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ယိၼ်းၸူမ်း ဢၼ်တွၼ်ႈမႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် မွၵ်ႇၵူႈလၢပ်ႇ ၸိူဝ်းၼႆႉၵေႃႈ ယိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈ။ ပီႈၼွင်ႉၶဝ်လၢတ်ႈဝႃႈ လၢတ်ႈၶၢဝ်ႇၼွၵ်ႈမိူင်းၽွင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးတၢင်ႇၶမ်ႈ ပေႃးမီးၶၢဝ်းယၢမ်းတၼ်း ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ မႂ်ႇသုင်ၶႃႈ။